မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉသေ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉသေႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ၼႆၶႃႈၼႃ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးတၢင်းႁၵ်ႉ ၼႆၶႃႈဢေႃႈ။ မီးၽူႈၸၢႆးၵေႃႉၼိုင်ႈၶႃႈၼႃ ဢႃႇယုလႆႈ 25 ပီ ၼႆၶႃႈဢေႃႈ။ မၼ်းၸၢႆးဝူၼ်ႉပွတ်းၶႃႈ ယွၼ်ႉပိူဝ်ႈဝႃႈ မၼ်းၸႂ်လဵၵ်ႉၶေႃးၶူမ် ၵေႃႉပဵၼ်မေးၼႆႉ ဢွၵ်ႇဢႅဝ်ႇ ၵၢင်ၶမ်ႈၵၢင်ၶိုၼ်း တိၵ်းတိၵ်း ၼႆဝႃႈၼႆၼႃ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2023 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 30 မိၼိတ်ႉၼေႃႈ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈသီႇရႃႇသျႃး လႆႈႁပ်ႉၸႅင်ႈဝႃႈ မီးၵူၼ်းၽႅၼ်ၶေႃးတၢႆ ၼႆၶႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈၼႂ်း ဢိူင်ႇသူႇရႃႇသၵ်ႉ ၸႄႈဝဵင်းသီႇရႃႇသျႃး ၸႄႈတွၼ်ႈၶျူၼ်းပူႇရီႇ ၼႆၶႃႈၼေႃႈ။ ၽိူဝ်ႇဝႃႈလႆႈႁပ်ႉၸႅင်ႈယဝ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်း ၼႆၶႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆၸိုင် တီႈႁွင်ႈၼွၼ်းၼၼ်ႉၼႆႉ လႆႈႁူပ်ႉထူပ်းႁၼ်ၶၢပ်ႈတူဝ်ၽူႈၸၢႆးၵေႃႉၼိုင်ႈ မၼ်းၸၢႆးၼႆႉ ဢဝ်တင်းၸိူၵ်ႈႁေၵေႃႈ ၽႅၼ်ၶေႃး ၶႃႈတူဝ်တၢႆ ၼႆၼေႃႈ။ ၸိုဝ်ႈမၼ်းၸၢႆးတႄႉၵေႃႈ ႁွင်ႉဝႃႈ ၼၢႆးဢၵ်ႉၶရရိတ်ႉ ဢႃႇယုလႆႈ 25 ပီ ၼႆၶႃႈၼႃ။ ၵူတ်ႇထတ်းတူၺ်း ၸွမ်းၼိူဝ်ႉၸွမ်းတူဝ်ၼႆႉၵေႃႈ ဢမ်ႇမီးႁွႆးမၢတ်ႇၸဵပ်း ဢမ်ႇမီးႁွႆးထုၵ်ႇၺႃးႁဵတ်းႁၢႆႉသင် ၼႆၶႃႈဢေႃႈ။ လႄႈ တီႈၼႂ်းႁွင်ႈၼၼ်ႉၵေႃႈ ဢမ်ႇမီးႁွႆးဢၼ်တီႈ ၶူဝ်းၶွင်မၢၵ်ႇမီးမၢၵ်ႇမိူဝ်ႇလႄႈ ၸိူဝ်းၼႆႉၵေႃႈ ဢမ်ႇမီးႁွႆးၵၢၼ်တေႃႇသူႈႁဵတ်းႁၢႆႉၵၼ် ၸိူဝ်းၼႆႉၵေႃႈ ဢမ်ႇမီး။ ၶၢတ်ႈလၢမ်းဝႃႈ တေလူႉသဵင်ႈသၢႆၸႂ်မႃးယဝ်ႉ 1 ထိုင် 2 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈၸွႆႈၵၼ် ဢဝ်ၶၢပ်ႈတူဝ်ၼႆႉ သူင်ႇၵႂႃႇတီႈႁူင်းယႃၶႃႈၼေႃႈ ပိူဝ်ႈတႃႇတေၵူတ်ႇထတ်းႁူဝ်ယွႆႈမၼ်းထႅင်ႈၵမ်းၼိုင်ႈ ၼႆၶႃႈ။ ၵဵဝ်ႇၵပ်းပႃးလွင်ႈၼႆႉႁေလႄႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ် ၼၢင်းထိရႃႇရတ်ႉ ဢႃႇယုလႆႈ 24 ပီ ပဵၼ်ၸူႉႁၵ်ႉမၼ်းၶႃႈၼေႃႈ တေလႆႈဝႃႈပဵၼ်မေးၶႃႈယူႇၼေႃႈ။ ၵေႃႈလၢတ်ႈဝႃႈ မိူဝ်ႈၵၢင်ၶမ်ႈၶႃႈၼေႃႈ ၵၢင်ၶမ်ႈၶွင်ဝၼ်းထီႉ 14 ၼၼ်ႉၶႃႈ မၼ်းၼၢင်းလႄႈတင်းၵေႃႉပဵၼ်ၽူဝ်ၼႆႉ ၶဝ်လႆႈၽိတ်းမေႃးၵၼ် ၼႆၶႃႈၼေႃႈ။ လွင်ႈတၢင်းတီႈဢၼ်ၶဝ်ၽိတ်းမေႃးၵၼ်ၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉ လႆႈၸႂ်ၵႂႃႇဢႅဝ်ႇ ၵၢင်ၶမ်ႈၵၢင်ၶိုၼ်း ၵႆႉၵႂႃႇၼႃႇ ၼႆၶႃႈဝႃႈၼႃ။ ၵေႃႉပဵၼ်ၽူဝ်ၼႆႉ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ်ၼၼ်ႉၶႃႈၼႃၼေႃႈ။ ႁၢမ်ႈယႃႇပေၵႂႃႇၼႆၵေႃႈ ဢမ်ႇထွမ်ႇလႃးလႃး ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈ ဢမ်ႇဝူၼ်ႉဝႃႈ ၽူဝ်မၼ်းၼၢင်းၼႆႉ တေဝူၼ်ႉပွတ်းႁေၵေႃႈ ထိုင်တီႈႁဵတ်းႁၢႆႉတူဝ်ၸဝ်ႈၵဝ်ႇ ထိုင်တီႈပေႃးလႆႈလူႉသဵင်ႈသၢႆၸႂ် ၼႆၶႃႈဢေႃႈ။ ၽိူဝ်ႇဝႃႈဝၼ်းၼၼ်ႉ မၼ်းၼၢင်းမႃးႁၼ်ၼႆၵေႃႈ ၽိူဝ်ႇဝႃႈပိုတ်ႇၽၵ်းတူတူၺ်းၼႆၵေႃႈ လႆႈႁၼ်ၽူဝ်မၼ်း လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၶႃႈ။ မၼ်းၼၢင်းၵေႃႈ လၢတ်ႈၼႄၸဝ်ႈၼႃႈတီႈၶဝ်ထႅင်ႈဝႃႈ မိူဝ်ႈဢွၼ်ၼႃႈတီႈ ၽူဝ်မၼ်းတေႁဵတ်းၸိူင်ႉၼႆၼႆၶႃႈၼႃ ၶဝ်ၵေႃႈလႆႈတႅမ်ႈလိၵ်ႈဢုပ်ႇၵၼ်ၼၼ်ႉၶႃႈၼေႃႈ သူင်ႇၶေႃႈၵႂၢမ်းႁႃၵၼ်ၼႆၶႃႈ။ ၵေႃႉပဵၼ်ၽူဝ်ၼႆႉတႄႉၵေႃႈ တႅမ်ႈဝႃႈ ဢၼ်တီႈႁဝ်းပၼ်ၾၢင်ႉသူ ႁဝ်းႁၢမ်ႈသူၼႆႉ မၼ်းမီးတီႈပွင်ႇၵႂၢမ်းမၢႆႁႃႉ ႁဵတ်းၸိူင်ႉၼႆ။ ယဝ်ႉၵေႃႈ ၶဝ်ၵေႃႈထဵင်ၵၼ်ၵေႃႈထဵင်ၵၼ်မႃး လိုၼ်းသုတ်းၼႆႉ ၽူႈတၢႆၼၼ်ႉၵေႃႈ တႅမ်ႈၶေႃႈၵႂၢမ်းထိုင်မၼ်းၼၼ်ႉၼႃၼေႃႈ ဝႃႈ ယိၼ်းၸူမ်းယဝ်ႉၼႃ တီႈႁဵတ်းႁႂ်ႈပဵၼ်ၸိူင်ႉၼႆ ယွၼ်းႁႂ်ႈသူၺႃးၵူၼ်းတီႈလီလိူဝ်သေၼႆႉ ၼႆဝႃႈၼႃ။ မၼ်းၸၢႆးၼႆႉ ႁၵ်ႉလုၵ်ႈလႄႈ ႁၵ်ႉမေးတႄႉတႄႉၼႃ ၼႆ မၼ်းလၢတ်ႈတီႈမေးမၼ်းၼေႃႈ ႁဝ်းၼႆႉႁၵ်ႉသူလႄႈ ႁၵ်ႉလုၵ်ႈတႄႉတႄႉၼႃ ၵူၺ်းၵႃႈဝႃႈ ႁဝ်းၼႆႉ လႅပ်ႈတေဢမ်ႇလီပဵင်းပေႃးတွၼ်ႈတႃႇသူလႄႈ သူၵေႃႈၸင်ႇၶႂ်ႈၵႂႃႇလႄႇ ၵၢင်ၶမ်ႈၵၢင်ၶိုၼ်း ဢွၵ်ႇႁိူၼ်းၵႂႃႇ ၵၢင်ၶမ်ႈၵၢင်ၶိုၼ်းတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ မၼ်းၼၢင်းၵေႃႈတူၵ်းၸႂ် မၼ်းၼၢင်းၵေႃႈဝႃႈ ဢူဝ်း ႁဵတ်းသင်ဢၼ်ၼၼ်ႉ ႁဵတ်းသင်ဢၼ်ၼၼ်ႉၼႆ ယႃႇပေဝူၼ်ႉၼမ် ယႃႇပေဝူၼ်ႉၼမ် ႁဵတ်းၼႆၼၼ်ႉၶႃႈၼေႃႈ။ မၼ်းၼၢင်းၼႆႉ ၵႂႃႇဢႅဝ်ႇၵၢင်ၶမ်ႈၵၢင်ၶိုၼ်း မၢင်ပွၵ်ႈၵေႃႈ ႁၢႆလၢႆလူင်းၵႂႃႇ ၼႆဝႃႈၼႃ။ ၵေႃႉပဵၼ်ၽူဝ်ၵေႃႈ ၸႂ်ဢမ်ႇလီၼႃၼေႃႈ ၵႂႃႇၼွၼ်းတီႈလႂ် ၵႂႃႇၼွၼ်းၸွမ်းၽႂ် ႁဵတ်းၸိူင်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈဝႃႈ မၼ်းၵေႃႈမိူဝ်းၼွၼ်းတီႈႁိူၼ်းပေႃႈမႄႈ ႁိူၼ်းသင် မၼ်းၵေႃႈလၢတ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ ၵေႃႉပဵၼ်ၽူဝ်ၵေႃႈ တေလႆႈဝႃႈၸိူင်ႉႁိုဝ် ၸႂ်ၸႃႉၸႂ်လမ် ႁႅင်းၼမ်တႃၼေႃႈ ၵေႃႈထိုင်တီႈဝူၼ်ႉပွတ်းႁေၵေႃႈ ၽႅၼ်ၶေႃးတူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၵႂႃႇ ၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမွပ်ႈဢၢပ်ႈၶၢပ်ႈတူဝ်ၼႆႉပၼ် ယၢတ်ႈပီႈၼွင်ႉၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ် မွပ်ႈဢၢပ်ႈၶၢပ်ႈတူဝ်ၼႆႉပၼ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၵူတ်ႇထတ်းႁူဝ်ယွႆႈယႅမ်ႉမၼ်း တီႈႁူင်းယႃႁေ ပေႃးဝႃႈတၢင်းႁူင်းယႃၵူတ်ႇထတ်းယဝ်ႉၼႆၵေႃႈ ႁႂ်ႈမွပ်ႈဢၢပ်ႈ ဢၼ်ၶၢပ်ႈတူဝ်ၼႆႉပၼ်တီႈ ဢၼ်ယၢတ်ႈပီႈၼွင်ႉ ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးၶႃႈၼႃ။ ၵူႈပွၵ်ႈတႄႉၵေႃႈ ႁဝ်းၶႃႈတေၵႆႉလႆႈငိၼ်းဝႃႈ ၽူႈၸၢႆးၵူၺ်းၶႃႈၼေႃႈ။ ၵေႃႈလႄႈ ၵၢင်ၶမ်ႈၵၢင်ၶိုၼ်းႁေၵေႃႈ မေးဝႃႈ မေးပွင်ႉ မေးဢမ်ႇႁၢၼ်ႉၸႂ် မေးယၢင်ႇၸိူင်ႉၼႆၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ၽူႈယိင်းၶဝ်ၼႃႇ ဢၼ်ဢွၵ်ႇဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႆၶႃႈၼႃႇ။ ၽူဝ်သမ်ႉၸိူၵ်ႈၼႆ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ ၶႃႈၸၢႆးမွၵ်ႇႁွမ် လႆႈႁၢင်ႈႁႅၼ်းမႃးၼႆႉ မီးတွၼ်ႈလဵဝ်ၵူၺ်း။ ၵမ်းၼႆႉ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၼႆၼၼ်ႉၶႃႈၼႃႇၼေႃႈ၊ မီးၵႂၢမ်းထၢမ်ပၼ်တၢင်းႁၼ်ထိုင် လႄႈၸိူင်ႉၼႆ။ ဢူဝ်ႈ ၶႃႈၸၢႆးမွၵ်ႇႁွမ်ၼႆႉ ၶႃႈလီၸႂ်ၼႃႇ ပီႈၼွင်ႉၶႃႈၼႆႉ ပၼ်တၢင်းႁၼ်ထိုင်မႃးၼႆႉ ႁဝ်းဢုပ်ႇဢူဝ်းၵၼ်ၼႃႇ။ ႁဵတ်းသင်ၼႆ မၢင်ပွၵ်ႈၼႆႉ မၼ်းမီးပၼ်တၢင်းႁၼ်ထိုင်ဝႃႈ သင်ဝႃႈၸိူင်ႉၼႆၼႆႉ ၼႆႉမၼ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈပၼ်တၢင်းႁၼ်ထိုင်ၵၼ်ၼႆၵေႃႈ ႁဝ်းၵေႃႈလႅၵ်ႈလၢႆႈၵၼ်လႆႈၸိူင်ႉၼႆ။ ဢေႃႈၶႃႈ မိူဝ်ႈဝႃးၼႆႉၼေႃႈ ႁဝ်းၶႃႈ မၼ်းမီးၶလိပ်ႉၼႂ်းတွၼ်ႈတီႈဝႃႈ ၸဝ်ႈပေႃႈသိၼ်ထမ်း ၶႂၢင်းဝုၼ်းၸုမ်ႉ ၶီႇႁိူဝ်းမိၼ် ယေႃးတူဝ်ထိုင်တီႈမိူင်းၵွၵ်ႇၼႆၶႃႈၼေႃႈ။ ၵေႃႈလႆႈႁၼ်ပီႈၼွင်ႉၶႃႈ လၢႆလၢႆၵေႃႉၶႃႈ မႃးယွၼ်းသူးပၼ် ႁႂ်ႈၸဝ်ႈၸဵဝ်းၶႅၼ်းဝႆးဝႆးၼႆၶႃႈၼေႃႈ။ ယွၼ်းသူးႁႂ်ႈတၢင်းပဵၼ်ၸဝ်ႈၸဵဝ်းႁၢႆၶႅၼ်းၼႆၶႃႈ။ ဢၼ်ၼႆႉ ပေႃးထွမ်ႇတူၺ်းတႄႉ ၸဝ်ႈလႅပ်ႈတေပဵၼ် တၢင်းပဵၼ်မိူၼ်ၵဝ်ႇ မိူဝ်ႈဝၼ်းၼၼ်ႉၼႃႇ မိူဝ်ႈတႄႇဢွၵ်ႇထမ်ႇမႃႉၼႆႉ လႅပ်ႈတေပဵၼ်မိူၼ်ၸိူင်ႉၼၼ်ၼႆဝႃႈၼႆ ပိူၼ်ႈဝႃႈလႅပ်ႈတေၸိူင်ႉၼႆ။ ၵူၺ်းၵႃႈ ပဵၼ်ဢီႈသင်တႄႉတႄႉတႄႉၵေႃႈ တၢင်းမေႃယႃၶဝ် ပိူၼ်ႈတေၵူတ်ႇထတ်းထႅင်ႈၵမ်း ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်း။ ဢေႃႈၶႃႈ ပၼ်ႁႅင်းထွမ်ႇယူႇ ပၼ်ႁႅင်းထွမ်ႇၼႂ်းယူႇထုပ်ႉ တႃႇသေႇၵူႈဝၼ်းၶႃႈၼႃႇ။ ဢမ်ႇပၼ်ႁႅင်းတီႈၼႂ်းၾဵတ်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ လီၶႃႈ ယွၼ်ႉပိူဝ်ႈဝႃႈ ၼႂ်းၾဵတ်ႉ ၸၢႆးမွၵ်ႇႁွမ်ၵေႃႈ ဢမ်ႇမီးႁၢင်ႈၶႃႈ ဢမ်ႇတၢင်ႇႁၢင်ႈဝူင်ႈဝၢင်ႈၼႆႉၶႃႈ ဢမ်ႇပေႃးသူတၢင်ႇႁၢင်ႈ တီႈၼိူဝ်ၾဵတ်ႉပုၵ်ႉၼႃႇ။ ႁုင်တၢင်ႇပွင် ပေႃးတၢင်ႇၵေႃႈ တၢင်ႇၶႅပ်းႁၢင်ႈ တၢင်ႇလဵၼ်ႈလဵၼ်ႈလေႃးလေႃး ၸိူင်ႉၼၼ်ၵူၺ်း ဢမ်ႇလႆႈတၢင်ႇဢီႈသင်တႄႉတႄႉၶႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းတႄႉၵေႃႈ ပႂ်ႉထွမ်ႇတူၺ်းတေႃႇၸႂ်ဢဝ်ၶႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵေႃႈ ႁဝ်းၵေႃႈပႂ်ႉထွမ်ႇတူၺ်းၵႂႃႇၼႆၶႃႈၼႃႇ။ ၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်း ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႆႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။